မိူဝ်ႈၼႆႉ ဢွၼ်မႃးတူၺ်းၵႆႇ ဢႃႇယု 13 ဝၼ်းၶႃႈၼႃႈ။ 13 ဝၼ်း သူင်ႇမႃး 14 ဝၼ်း တေမီး 5 ၶိတ်ႇၶႃႈၼႆႉၼႃႈ ၼိုင်ႈတူဝ်ၼႃႈ။ ပေႃးဢမ်ႇလမ်း ဢဝ်ၶဝ်ဢမ်ႇလုၵ်ႉၼေႃႈ။ ၵတ်းၼႃႇၼေႃႈ။ ပေႃးပဵၼ်မိူင်းတႆးႁဝ်းတႄႉ ၶၢဝ်းၼႆႉ တေမီးလိူၼ် 3 ၶႃႈၼႆႉၼႃႇ။ လိူၼ်ၵမ် လိူၼ် 3 ၵတ်းၼႃႇ။ ၵႆႇၼႆႉ ဝႃႈၶဝ်ႈၵတ်းၼႆႉ တေလႆႈယၢပ်ႇၶႃႈၼႃႇ။ ၶဝ်ဢမ်ႇၶႂ်ႈလုၵ်ႉၵႆႇ။ မီးတီႈလႂ်ၵၼ်ၼႃႇ ဢၼ်ပႆၼႃႇ ဢၼ်ယူႇၼႂ်းၵၢင်ၼႆႉ ၶဝ်ဢမ်ႇလုၵ်ႉၼႃႇ။ ၵႆႇပၼ်ၼႆႉ တင်းမူတ်း တေမီး 40,000 တူဝ်ၶႃႈၼႃႇ။ တႄႇဝႃႈ တၢႆၵႂႃႇ 400-500 ၼေႃႈ။ ၵႆႇမိူင်းလဵၵ်ႉၼႃႇ။ ဢဝ်ၵွင်ႈ ဢဝ်ၵွင်ႈ။